ၼွင်ႉဢႃႈ ႁဵတ်းသင်လွၵ်းလိၼ်ၵႃႈၼႆႉၼႃႇ။ ပိူၼ်ႈၸဝ်ႈမႃးၶၢႆၼႆႉ ႁူဝ်ၵေႃႈဢမ်ႇသႂ်ႇတဵမ်တဵမ်လႃႇႁႃႉ။ ဢေႃႈ ပီႈၼွင်ႉတေမႃးၽုၺ်ႇသႅင်ႇၵူၺ်းဢႃႈ ၵူၺ်းၵႃႈ ဢမ်ႇလူဝ်ႇငိုၼ်းလႄႈ ဢမ်ႇတၼ်းၽုၺ်ႇၼႆဢေႃႈ။ ၵွပ်ႈၼၼ်လႄႈၼႆႉ ပီႈၼွင်ႉတေၶိုၼ်းၶၢႆၼႃႇၶႃႈၼေႃႈ။ ပေႃးဝႃႈတေၶၢႆသႅင်ႇၼႆၵေႃႈ ပီႈလႄႈၼႃႇၶႃႈ လွၵ်းလိၼ်ၼႆႉတႄႉ။ တႄႉမီးတီႈလႂ်ၶႃႈ လွၵ်း တီႈမၼ်းၼႆႉၵေႃႈ တေမီးတီႈပွၵ်ႉ 2 ႁိမ်းၶူဝ်သွင်တၢၼ်ႇၼႆႉၵူၺ်းၶႃႈ။ လုၵ်ႉတီႈၶူဝ်သွင်တၢၼ်ႇမႃးၼႆႉ ဢမ်ႇႁိုင် 2 မိတ်ႉၶႃႈ ပီႈၼွင်ႉ ၽႅဝ်ၵမ်းလဵဝ်ၶႃႈ။ တၢင်းၵႂၢင်ႈသမ်ႉမီးၵႃႈႁိုဝ်ၶႃႈ။ တၢင်းၵႂၢင်ႈမၼ်းတေမီး 50 70 ၶႃႈဢေႃႈ။ တေလႆႈၼႃႈတၢင်းသွင်ၼႃႈၵွၼ်ႇၶႃႈၼေႃႈ။ ၼႃႈတၢင်းၵေႃႈၵႂၢင်ႈလီၼႃႇၶႃႈ။ ၶႂ်ႈၽုၺ်ႇသႅင်ႇသင်သေ ၸိူင်ႉၼႆ ပီႈလႄႈမူတ်းၶႃႈ။ ၵႃႈၶၼ်မၼ်းၶႃႈလူး။ ၵႃႈၶၼ်မၼ်းၼႆႉ ႁွင်ႉဝႆႉ 700 ပၢႆၶႃႈ ပီႈၼွင်ႉ 700 ပၢႆၵူၺ်းၶႃႈ။ တိုၵ်ႉမီးထႅင်ႈၶၼ်သဵတ်ႈၶႃႈၼေႃႈ။ ဢေႃႈ ၼွင်ႉ ဢၼ်တီႈႁၼ်ယူႇတေႃႈလဵဝ်ၼႆႉ ပဵၼ်ဢီႈသင်ၼႃႇ။ ၼႆႉ တၢင်းၼၼ်ႉၼႆႉ ပဵၼ်ဢီႈသင်ၼၼ်ႉ။ တၢင်းၼၼ်ႉပဵၼ်ဢီႈသင်ၼၼ်ႉ။ ဢေႃႈ ၼၼ်ႉတေပဵၼ် ၵႃးဝၵ်ႉသျွပ်ႉၶႃႈ။ ဢေႃႈ ပီႈၼွင်ႉမႃးၽုၺ်ႇဝႆႉ ၵႃးဝၵ်ႉသျွပ်ႉတၢင်းပုၼ်ႉၶႃႈ။ ၼၼ်ႉပဵၼ်သဵၼ်ႈတၢင်း သဵၼ်ႈတၢင်းလူင်တီႈ ဢၼ်လုၵ်ႉတီႈႁိူၼ်းၼႆႉဢွၵ်ႇၵႂႃႇၵေႃႈ တီႈၵႂႃႇၽႅဝ်သဵၼ်ႈတၢင်းၼၼ်ႉ ၵႃႈၼၼ်ႉမီးသဵၼ်ႈတၢင်းၼႆႉသဵၼ်ႈၶႃႈ။ ဢေႃႈ ၼႆႉမႃးထႅင်ႈသဵၼ်ႈၶႃႈ။ ဢေႃႈ သင်ၸိူဝ်ႉဝႃႈ တႆးၵေႃႉပီႈၼွင်ႉၶဝ် သွၵ်ႈႁႃလွၵ်းလိၼ်တီႈၼႂ်းပွၵ်ႉ 2 ၶႃႈ ၶႂ်ႈလႆႈဢၼ်တီႈပႃးႁူဝ်ႉပႃးဝၢင်း ၸိူင်ႉၼႆၶႃႈၼေႃႈ။ ႁၢင်ႈလီႁၢင်ႈလဝ်း ၸိူင်ႉၼႆၼႆၵေႃႈ ၵပ်းသိုပ်ႇမႃး မၢႆၾူၼ်းၸုမ်းလဵဝ် မႅၼ်ႈမွၵ်ႇၵွၼ်ႇၶဝ်လႆႈၶႃႈၼေႃႈ။ ၶႃႈ 700 ပၢႆၼႆႉ တေမီးပၼ်ၶၼ်သဵတ်ႈၶၼ်ယွမ်းမၼ်းယူႇၶႃႈ။